မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၵျွၵ်ႉမႄး ဢၼ်လုၵ်ႉတီႈၼႂ်းဢိူင်ႇႁူးသူၼ် ပၢႆႈမႃးတီႈၼႂ်းဝဵင်းႁဵင်ပၢႆၼၼ်ႉ ပႆႇၸၢင်ႈပွၵ်ႈၶိုၼ်းႁိူၼ်း။ ၼႂ်းၵူၼ်းပၢႆႈၽေးသိုၵ်းၼႆႉ ပႃးၵူၼ်းႁူဢမ်ႇငိၼ်းလီ လုၵ်ႈဢွၼ်ႇလႅင်ၸဵမ်ၸိူဝ်းၼႆႉလႄႈ ယၢမ်းလဵဝ်ထူပ်းတၢင်းယၢပ်ႇၽိုတ်ႇထႅင်ႈတင်းၼမ်။ ၶဝ်မီးလွင်ႈယၢပ်ႇၸိူင်ႉႁိုဝ်လၢႆလၢႆၼႆၸိုင် ၼႂ်းၼၼ်ႉၵေႃႈ ပႃးဝႆႉၵူၼ်းလၵ်းၵႂၢမ်းလႆႈ ၵူၼ်းဢႃႉ ယဝ်ႉၵေႃႈ ၵူၼ်းႁူၼူၵ်ႇၸိူဝ်းၼႆႉၵေႃႈပႃး ယဝ်ႉၵေႃႈ ပႃးထႅင်ႈၵူၼ်း ဢၼ်ပဵၼ်တၢႆၽၢတ်ႇၸိူဝ်းၼႆႉ ပႆလႆႈၼၼ်ႉၼႃႇၼေႃႈ။ ဢၼ်ၸိူဝ်းၼၼ်ႉၵေႃႈ ပႃးႁႄႉၵေႃႈ လွင်ႈယၢပ်ႇၽိုတ်ႇၶဝ်တႄႉၵေႃႈ လွင်ႈၵႂႃႇမႃး ၼၼ်ႉလွင်ႈၼိုင်ႈႁႄႉ ယဝ်ႉၵေႃႈ ဢၼ်ပၢႆႈမႃးၼႆႉၵေႃႈ သမ်ႉမီးလုၵ်ႈဢွၼ်ႇ ၸိူင်ႉမၢင်ၸိူဝ်းၼႆႉ လုၵ်ႈဢွၼ်ႇၼႆႉ သမ်ႉတိုၵ်ႉၵိၼ်ၶွင်ၼမ်ႉၼူမ်းၸိူဝ်းၼႆႉၼႃႇၼေႃႈ တီႈၶဝ်ၶဝ်ႈၵေႃႈၼႆႉၵေႃႈ မူဝ်းၵႂႃႇၶဝ်ၸိူဝ်းၼႆႉလႄႈ။ ၵူၼ်းပၢႆႈၽေး ဢၼ်ပၢႆႈမႃးၼမ်ႁႅင်းၵေႃႈ ပဵၼ်မိူဝ်ႈဝၼ်းထီႉ 5 ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇၼႆႉ မႃးသွၼ်ႈဝႆႉတီႈဝတ်ႉၵျွင်းဝၢၼ်ႈၶႃႇ ဝတ်ႉၵျွင်းၼွင်တဝ်ႇ တီႈလိၼ်ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းၵျွၵ်ႉမႄး ၸဵမ်ၸိူဝ်းၼႆႉ။ ၼွၵ်ႈလိူဝ်ယၢပ်ႇၽိုတ်ႇၸိူဝ်းၼႆႉယဝ်ႉ ၵူၼ်းပၢႆႈၽေးၶဝ် တိုၵ်ႉလူဝ်ႇတၢင်းၵမ်ႉၸွႆႈ လွင်ႈၶဝ်ႈၼမ်ႉတၢင်းၵိၼ်ၵူၺ်းဢမ်ႇၵႃး ယွၼ်ႉၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ပုင်ႈၶိုၼ်ႈၵူႈမိုဝ်ႉၵူႈဝၼ်းလႄႈ တႃႇတေႁႄႉၵင်ႈတၢင်းပဵၼ်ၸိူဝ်းၼႆႉၵေႃႈ မီးလွင်ႈမႆႈၸႂ်ဝႆႉတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈလွင်ႈသေၵမ်း။ မႂ်ႇသုင်ၶႃႈ။